မႂ်ႇသုင်ၶႃႈ မႂ်ႇသုင်ထိုင် ပီႈပီႈၼွင်ႉၼွင်ႉႁဝ်းၶႃႈ ၵူႈတီႈၵူႈတၢင်းယူႇၶႃႈဢေႃႈ။ လႄႈၶႃႈ တွၼ်ႈၼႆႉတႄႉၵေႃႈ တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း လွင်ႈတၢင်းပွတ်းဢွၼ်ႇတွၼ်ႈၼိုင်ႈ ဢၼ်ႁဵတ်းႁႂ်ႈပဵၼ်မႃး သိုၵ်းၵမ်ႇၽႃႇပွၵ်ႈသွင်ၼႆၶႃႈဢေႃႈ။ သင်ၸိူဝ်ႉဝႃႈ လွင်ႈတၢင်းႁၵ်ႉ ႁဵတ်းတြႃးၵၢမ်ႇလီ ပေႃးၼႆၸိုင် ဢွၼ်ၵၼ်ယုမ်ႇယမ်ဝႃႈ သိုၵ်းၵမ်ႇၽႃႇပွၵ်ႈသွင်ၼၼ်ႉ တေဢမ်ႇပဵၼ်မႃးၼႆလူးၵွၼ်ႇၶႃႈဢေႃႈ။ ယွၼ်ႉသင်ၼႆ ၵွပ်ႈဝႃႈ ၼၢင်းယိင်းၵေႃႉဢၼ်မၼ်းႁၵ်ႉၼၼ်ႉ ပဵၼ်ၸၢဝ်းၶိူဝ်းၸူး ဝႃႈၸိူင်ႉၼင်ႇၼႆၶႃႈ။ ႁဵတ်းတြႃးၼႆႉ မိူဝ်ႈဢႃႇယုမၼ်းလႆႈ 16 ၼၼ်ႉၶႃႈၼႃႇ ႁၵ်ႉမႅၼ်ႈၼၢင်းယိင်းၸၢဝ်းၶိူဝ်းၸူးၵေႃႉၼိုင်ႈ ဢၼ်မီးၸိုဝ်ႈႁွင်ႉဝႃႈ သိပ်ႉၽရီႇ ၽၢႆလဵဝ်ၼႆၶႃႈဢေႃႈ။ ၽွင်းမိူဝ်ႈမၼ်းႁၵ်ႉၼၼ်ႉၵေႃႈ ႁၵ်ႉႁႅင်းၼႃႇၼႆၶႃႈဢေႃႈ။ ၼႂ်းၶၢဝ်းတၢင်း 4 ပီလုမ်းလုမ်းၼႆႉ ဢမ်ႇလၢတ်ႈၼႄ လွမ်ႁၵ်ႉမႃးၸိူင်ႉၼၼ်ၵူၺ်းၶႃႈၼႃႇ။ ဢမ်ႇထၢင်ႇဢမ်ႇထိူမ်သေ သမ်ႉလႆႈမီးတိုဝ်ႉတၢင်းပိုတ်ႇလၢတ်ႈၼႄ တီႈလၢၼ်ႉလၢၼ်ႉၼိုင်ႈသေတႃႉၵေႃႈ ၵူၺ်းၵႃႈမၼ်းသမ်ႉဢမ်ႇပိုတ်ႇလၢတ်ႈၼႄၼၼ်ႉၶႃႈၼႃႇၼေႃႈ။ တီႈဢၼ်မၼ်းဢမ်ႇလၢတ်ႈၼႆႉၵေႃႈ မၼ်းယုမ်ႇယမ်ဝႃႈ တေမီးတိုဝ်ႉတၢင်းထႅင်ႈပွၵ်ႈၼိုင်ႈယူႇၼႆၼၼ်ႉၶႃႈၼႃႇၼေႃႈ။ ႁဵတ်းတြႃးၼႆႉ မီးၵၢင်ၸႂ်ဝႆႉယူႇဢၼ်ၼိုင်ႈ။ ၼႂ်းၵၢင်ၸႂ်ၼၼ်ႉၵေႃႈ ပေႃးဝႃႈတႄႇၼႃႈႁိူၼ်းမႃးယဝ်ႉၼႆ တေႁဵတ်းၶူးသွၼ်ယူဝ်းယူဝ်းဢွၼ်ႇၵေႃႉၼိုင်ႈ တီႈၼႂ်းပႃႇသၢၼ်းသေ ပူၵ်းတင်ႈၸၢတ်ႈပၢၼ်ၵႂႃႇၼႆၶႃႈဢေႃႈ။ မီးဝၼ်းၼိုင်ႈ တွၼ်ႈတႃႇမၼ်းၸင်ႇလႆႈငိၼ်းၶၢဝ်ႇဢၼ်လီၸႂ်လဵၵ်ႉဢၼ်ၼိုင်ႈၶႃႈၼေႃႈ။ ၼၼ်ႉတႄႉၵေႃႈ ၵေႃႉဢၼ်မၼ်းယၢမ်ႈလၵ်ႉႁၵ်ႉမႃး သမ်ႉပေႃးၶႂ်ႈယွင်ႇ ဢၼ်ပဵၼ်သိပ်ႉၽရီႇ ၼၢင်းယိင်းၸူးၼၼ်ႉ လႆႈတႄႇၼႃႈႁိူၼ်းၸွမ်းၸၢႆးၸူးၵႂႃႇယဝ်ႉၼႆၶႃႈဢေႃႈ။ သင်ၸိူဝ်ႉဝႃႈ ႁိတ်ႉလႃႇၼၼ်ႉ ပဵၼ်တႄႇၼႃႈႁိူၼ်းၸွမ်းၼၢင်းဢၼ်မၼ်းလၵ်ႉႁၵ်ႉမႃးၼၼ်ႉ ဢၼ်ပဵၼ်ယိင်းသၢဝ်ၸူးၼၼ်ႉၼႆၸိုင် သင်ၸိူဝ်ႉဝႃႈ မၼ်းပိုတ်ႇလၢတ်ႈၼႄမႃး ပေႃးဝႃႈၼႆၸိုင် ၸၢဝ်းၶိူဝ်းၸူးၶဝ်ၵေႃႈ တေဢမ်ႇလႆႈတၢႆပဵၼ်ၵေႃပဵၼ်ၵွင်သေ သိုၵ်းၵမ်ႇၽႃႇၼၼ်ႉၵေႃႈ တေဢမ်ႇပဵၼ်မႃး ဝႃႈၼႆၵေႃႈမီးၼၼ်ႉၶႃႈၼႃႇၼေႃႈ။ ပိူၼ်ႈတႄႉ ဢွၼ်ၵၼ်လၢတ်ႈဝႃႈ Love could have changed history တၢင်းႁၵ်ႉၼၼ်ႉ ၸၢင်ႈလႅၵ်ႈလၢႆႈပိုၼ်းၼႆသေ လႆႈငိၼ်းဝႃႈ လွင်ႈတၢင်းႁၵ်ႉၽၢႆႇလဵဝ်ၶွင်ႁိတ်ႉလႃႇၼၼ်ႉ တိုၵ်ႉဢုပ်ႇၶႆႈလၢတ်ႈၼႄၵၼ်မႃးယူႇ ၶိူဝ်းၶိူဝ်းယႂ်ႇယႂ်ႇ ဝႃႈၼႆၶႃႈဢေႃႈ။ တီႈၼႆႈတႄႉၵေႃႈ ႁဝ်းၶႃႈလႆႈၶေႃႈဝူၼ်ႉဝႃႈ မိူဝ်ႈႁဝ်းၶႃႈမီးတိုဝ်ႉတၢင်းၼႆၼၼ်ႉ ႁဝ်းၶႃႈလူဝ်ႇလႆႈဝၵ်ႉၵမ်ဢဝ်ဝႆႉၼၼ်ႉၶႃႈၼႃႇၼေႃႈ။ ယႃႇပွႆႇလုတ်ႈမိုဝ်းႁဝ်းၵႂႃႇၶႃႈ။ ထႅင်ႈဢၼ်ၼိုင်ႈၵေႃႈ တၢင်းႁၵ်ႉၽၢႆႇလဵဝ်ၼၼ်ႉ မိူၼ်မၢၵ်ႇလေႃႉၵိင်ႈၽၢႆႇလဵဝ်ၵူၺ်း ဢမ်ႇၸၢင်ႈၽႅဝ်ဢွင်ႈတီႈယိူင်းမၢႆလႆႈၼႆၶႃႈဢေႃႈ။ ၵၢၼ်တီႈႁၵ်ႉၵူၼ်းၵေႃႉဢၼ်ဢမ်ႇလႆႈႁၵ်ႉႁဝ်းၼၼ်ႉၵေႃႈ ဢမ်ႇမီးၼမ်ႉတွၼ်းၽွၼ်းလီသင်လႄႈ မၼ်းၵူၺ်းတေႁဵတ်းႁႂ်ႈႁဝ်းယၢပ်ႇၸႂ်လၢႆလၢႆၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းႁၵ်ႉၼႆႉ မၼ်းမီးဢဵၼ်ႁႅင်းယႂ်ႇၼႃႇၶႃႈ။ ယႃႇပေၵႂႃႇႁၵ်ႉၵူၼ်းတီႈဢၼ်ဢမ်ႇႁၵ်ႉႁဝ်းၼၼ်ႉၶႃႈၼႃႇ။ ႁႂ်ႈႁၵ်ႉၵူၼ်းတီႈဢၼ်ႁၵ်ႉႁဝ်း ယဝ်ႉၵေႃႈ တူၺ်းထိုင်လုမ်းလႃးႁဝ်း ၵူၼ်းႁိမ်းႁွမ်းႁဝ်း ၸိူဝ်းၼၼ်ႉၼၼ်ႉၶႃႈၼႃႇၼေႃႈ။ လိုၼ်းသုတ်းတႄႉၵေႃႈ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း ယူႇလီၵတ်းယဵၼ် လႄႈ ၽေးၶဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။